မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းမၢၼ်ႈယိုတ်းမိူင်း ပၼ်ၶႂၢင်ႉပိုတ်ႇပၢင်တေႃႇလွင်း တႃႇႁႃငိုၼ်းၵွင်ၵၢင်သေ သၢင်ႈၵျွင်းမႂ်ႇ တီႈၵျွင်းၸၢမ်ၽိူၵ်ႇ ၼႂ်းၸႄႈဝဵင်းသီႇပေႃႉ။ ဢၼ်တေဢဝ်ငိုၼ်းၼႂ်းပၢင်တေႃႇလွင်းသေ သၢင်ႈၵျွင်းၼႆႉ ယူႇတီႈၵူၼ်းမိူင်းၶဝ်တႄႉ ဢမ်ႇႁၼ်လီၸွမ်း ဢမ်ႇၽွမ်ႉလႆႈၸႂ်ၸွမ်းၼႆၶႃႈ။ ၵျွင်းၸၢမ်ၽိူၵ်ႇ ဢၼ်ၽၢႆႇမႂ်ႇၼႆႉ ၶဝ်တေႁဵတ်းပွႆးလွင်းထႅင်ႈၼႆႉ ပၢင်လွင်းထႅင်ႈ။ သိုၵ်းမၢၼ်ႈၶဝ်တေပၼ် တေပၼ်ၶဝ်လိူၼ်မႃးၼႆႉ ပၢင်လွင်း။ ငိုၼ်းတေႃႇလွင်း တေသၢင်ႈၵျွင်းၼၼ်ႉတႄႉ ၶႃႈပေႃးလႆႈၶိုၼ်းၶႃႈ။ ဢၼ်ၼၼ်ႉၵေႃႈ လွင်ႈယႂ်ႇသုတ်း မၼ်းၸႂ်ႈဝႃႈ ၼမ်ႉ ငိုၼ်းၽူႈၶိုၼ်ႈၶဝ်ၸႂ်ႁေ ယုၵ်ႉတၢင်ႇႁူဝ်ႁေ မၼ်းၸႂ်ႈငိုၼ်းဢၼ်ၵတ်းၵတ်းယဵၼ်ၶႃႈၼႃႇ။ ယူႇတီႈၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ တႃႇတေႁႃငိုၼ်းၵွင်ၵၢင်သေ သၢင်ႈၵျွင်းမႂ်ႇၼႆႉ တႅၼ်းတၢင်တေၸတ်းႁဵတ်းပၢင်တေႃႇပၢင်လွင်းယဝ်ႉ ယင်းမီးထႅင်ႈလၢႆလၢႆးၼႆၶႃႈ။ ၶဝ်ၸဝ်ႈသြႃႇတေႃႇၼႆႉ ထူပ်းတီႈၶဝ်မိူင်းၼွၵ်ႈၼႆႉၵေႃႈ ပိူၼ်ႈလူႇမႃးၶႃႈၼႃႇ။ ၵႂၢမ်းထႅင်ႈဢၼ်ၼၼ်ႉ ၶဝ်ငိုၼ်းဢၼ်ၸွမ်းတၢင်းၵႃးၵႂႃႇၵႃးမႃးၼႆႉၵေႃႈ ၶဝ်ႁဵတ်းပၢင်သုမ်ႉလူႇၶၢမ်ႇၶႃႈၼၼ်ႉၼႃႇ။ ငိုၼ်းၸဝ်ႈတႃႇၼၼေႃႈ ဢၼ်ပိူၼ်ႈယူႇတီႈၵႆ ဢၼ်ပိူၼ်ႈလႆႈႁူႉတီႈၵႆ မိူၼ်ၼင်ႇပီႈၼွင်ႉတၢင်းယၢၼ်ၼႆႉ ပီႈၼွင်ႉဢၼ်ပိူၼ်ႈလႆႈႁူႉလႆႈငိၼ်းၸိူဝ်းၼၼ်ႉၼႆႉ လူႇမႃးၵေႃႈ မီးတင်းၼမ်ၶႃႈလူး။ လူႇမႃးၶႃႈၼႃႇ ၸိူင်ႉၼၼ်ၵေႃႈ ၼိုင်ႈၵေႃႉ 100,000 ၼေႃႈ ၵမ်း 200,000 ၼေႃႈ ၵမ်း 300,000 500,000 ၼၼ်ႉၼႆႉၵေႃႈ ဢၼ်ၵေႃႈမီးၶႃႈၼႃႇ ၸိူင်ႉၼၼ်ၵေႃႈမီးၶႃႈ ၸဝ်ႈတႃႇၼ။ ဝႃႈၸဝ်ႈသြႃႇတေႃႇၼႆႉၵေႃႈ ထူပ်းတီႈ ထူပ်းတီႈၶႃႈၼႃႇ တႃႇတေၸွႆႈၵမ်ႉထႅမ်ၼႆႉ ၵေႃႈ သီႇပေႃႉၼႆႉၼႆႉ ၵူႈၼႆႉ ၸဝ်ႈသြႃႇတေႃႇၵေႃႈ ထူပ်းတီႈၶႃႈၼႃႇ ဢၼ်ငိုၼ်းၵမ်ႉထႅမ်ၼႆႉၵေႃႈမႃးၶႃႈၼႃႇ ငိုၼ်းၵႃႈဝၼ်းၼၼ်ႉၼႃႇ။ ပူၼ်ႉမႃးမိူဝ်ႈဝၼ်းထီႉ 13 လိူၼ်ၾႅပ်ႉဝႃႇရီႇ ပီ 2023 ၼၼ်ႉ ၾႆးမႆႈၵျွင်းသွင်လင် တီႈၵျွင်းၸၢမ်ၽိူၵ်ႇ ၼႂ်းၸႄႈဝဵင်းသီႇပေႃႉ။ လိူဝ်ၼၼ်ႉ ၸဝ်ႈသၢင်ႇဢွၼ်ႇ ဢႃႇယု 8 ၶူပ်ႇ လႆႈလူႉလွၼ်ႇၸွမ်းၾႆးတူၼ်ၼိုင်ႈ။ ယၢမ်းလဵဝ် တႃႇတေသၢင်ႈၵျွင်းမႂ်ႇၼႆသေ တေဢၢၼ်းပိုတ်ႇပၢင်တေႃႇပၢင်လွင်း တႃႇႁႃငိုၼ်းၵွင်ၵၢင်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ မႂ်ႇသုင်ၶႃႈ။